ပုတ်ႉထတင်းလၢႆ ဢွၼ်မႃးၽွမ်ႉၵၼ် မိူင်းတူၵ်း မိူင်းဢွၵ်ႇ မိူင်းၸၢၼ်း မိူင်းႁွင်ႇ ၵူႈတီႈတီႈ ၸဵမ်လဵၵ်ႉၸဵမ်ယႂ်ႇ ၸဵမ်ၼုမ်ႇၸဵမ်ထဝ်ႈ မႃး မႃးၸူမ်းႁပ်ႉပွႆးယႂ်ႇလူင် ၽွမ်ႉသူင်ႇတၢင်းလီၵုသူဝ်ႇ ၽႃႇသႃႇၾိင်ႈထုင်းႁဝ်းဢမ်ႇယၢႆႈ လိၵ်ႈလၢႆးတေဢမ်ႇႁၢႆ။ သႃႇထု ၽွမ်ႉႁူမ်ႈ သႃႇထု သႃႇထု ၽွမ်ႉႁူမ်ႈၵုသူဝ်ႇ ဢွၼ်ႁပ်ႉတၢင်းလီ။ ပီၵွၼ်ႇၶမ်ႈဝၼ်းၵိူတ်ႇၸဝ်ႈ ၶူးထမ်ႇမသႃႇမိ ႁႂ်ႈလွင်ႈလီတူၵ်းႁွတ်ႈၵူႈၸွတ်ႇတူဝ်။ မႂ်ႇသုင် မႂ်ႇသုင် ယိၼ်းၸူမ်း ပီႈၼွင်ႉၸိူဝ်းဢၼ်လႆႈမႃးၵမ်ထႅမ် ၵၢပ်ႈသွမ်း လႆႈလူႇလႆႈလွင်ႈ လႆႈဝၢင်းလႆႈပွင် ၸွႆႈႁဵတ်းၸွႆႈႁၢပ်ႇ ၸွႆႈယၢပ်ႇဢဵၼ်ႁႅင်း ၸုမ်းၸိူဝ်းမႃးႁွင်ႉၵႂၢမ်းလူႇၵေႃႈ ႁူမ်ႈၶေႃးႁပ်ႉႁွင်ႉၵုသူဝ်ႇ ပုၼ်ႈတႃႇ ၸၢတ်ႈၼႆႉလႄႈၸၢတ်ႈၼႃႈ ႁႂ်ႈၵတ်းယဵၼ်သႃႇၸႂ်။ မႂ်ႇသုင် မႂ်ႇသုင် ပီႈၼွင်ႉၸၢဝ်းပုတ်ႉထတင်းလၢႆ ဢွၼ်မႃးၽွမ်ႉၵၼ် မိူင်းတူၵ်း မိူင်းဢွၵ်ႇ မိူင်းၸၢၼ်း မိူင်းႁွင်ႇ ၵူႈတီႈတီႈ ၸဵမ်လဵၵ်ႉၸဵမ်ယႂ်ႇ ၸဵမ်ၼုမ်ႇၸဵမ်ထဝ်ႈ မႃး မႃးၸူမ်းႁပ်ႉပွႆးယႂ်ႇလူင် ၽွမ်ႉသူင်ႇတၢင်းလီၵုသူဝ်ႇ ၽႃႇသႃႇၾိင်ႈထုင်းႁဝ်းဢမ်ႇယၢႆႈ လိၵ်ႈလၢႆးတေဢမ်ႇႁၢႆ။ သႃႇထု ၽွမ်ႉႁူမ်ႈ သႃႇထု သႃႇထု ၽွမ်ႉႁူမ်ႈၵုသူဝ်ႇ ဢွၼ်ႁပ်ႉတၢင်းလီ။ ပီၵွၼ်ႇၶမ်ႈဝၼ်းၵိူတ်ႇၸဝ်ႈ ၶူးထမ်ႇမသႃႇမိ ႁႂ်ႈလွင်ႈလီတူၵ်းႁွတ်ႈၵူႈၸွတ်ႇတူဝ်။ မႂ်ႇသုင် မႂ်ႇသုင် ယိၼ်းၸူမ်း ပီႈၼွင်ႉၸိူဝ်းဢၼ်လႆႈမႃးၵမ်ထႅမ် ၵၢပ်ႈသွမ်း လႆႈလူႇလႆႈလွင်ႈ လႆႈဝၢင်းလႆႈပွင် ၸွႆႈႁဵတ်းၸွႆႈႁၢပ်ႇ ၸွႆႈယၢပ်ႇဢဵၼ်ႁႅင်း ၸုမ်းၸိူဝ်းမႃးႁွင်ႉၵႂၢမ်းလူႇၵေႃႈ ႁူမ်ႈၶေႃးႁပ်ႉႁွင်ႉၵုသူဝ်ႇ ပုၼ်ႈတႃႇ ၸၢတ်ႈၼႆႉလႄႈၸၢတ်ႈၼႃႈ ႁႂ်ႈၵတ်းယဵၼ်သႃႇၸႂ်။ သႃႇထု ၽွမ်ႉႁူမ်ႈ သႃႇထု သႃႇထု ၽွမ်ႉႁူမ်ႈၵုသူဝ်ႇ ဢွၼ်ႁပ်ႉတၢင်းလီ။ ပီၵွၼ်ႇၶမ်ႈဝၼ်းၵိူတ်ႇၸဝ်ႈ ၶူးထမ်ႇမသႃႇမိ ၽွၼ်းလွင်ႈလီ တူၵ်းႁွတ်ႈၵူႈၸွတ်ႇတူဝ်။ သႃႇထု ၽွမ်ႉႁူမ်ႈ သႃႇထု သႃႇထု ၽွမ်ႉႁူမ်ႈၵုသူဝ်ႇ ဢွၼ်ႁပ်ႉတၢင်းလီ။ ပီၵွၼ်ႇၶမ်ႈဝၼ်းၵိူတ်ႇၸဝ်ႈ ၶူးထမ်ႇမသႃႇမိ ၽွၼ်းလွင်ႈလီ တူၵ်းႁွတ်ႈၵူႈၸွတ်ႇတူဝ်။ ၽွၼ်းလွင်ႈလီ တူၵ်းႁွတ်ႈၵူႈၸွတ်ႇတူဝ်။ ၽွၼ်းလွင်ႈလီ တူၵ်း